ပတိပတ်တိသႃႇသၼႃႇပိူင်ၼိုင်ႈ၊ ပတိပတ်တိသႃႇသၼႃႇပိူင်ၼိုင်ႈ၊ ပတိဝေႇတသႃႇသၼႃႇပိူင်ၼိုင်ႈ။ ဝႆႉပၼ်သႃႇသၼႃႇသၢမ်ပိူင်။ ဢၼ်ၸဝ်ႈသႃႇသၼႃႇသၢမ်ပိူင်ၼႆႉ မႆႈဝႆႉပၼ်မူမႃဝူဝ်းၵႂၢႆးၵေႃႈ ဢမ်ႇၸႂ်ႈဝႆႉ။ ဝႆႉပၼ်ပုၼ်ႈၽွၼ်း ဢၼ်ပဵၼ် သူၵဝ်ႁဝ်းပဵၼ်ၵူၼ်းလႄႈ ထွမ်ႇလႆႈငိၼ်းလႆႈ မၢၼ်ႇလႆႈ ၸွင်ႇလႆႈ ၸၢင်ႈလႆႈ ၵမ်လႆႈ ၸိူဝ်းၼႆႉ။ ပေႃးပဵၼ် ဒုတိယပုၵ်ႉၵူဝ်ႇ ဢရိယပုၵ်ႉၵူဝ်ႇ ၵေႃႉၼၼ်ႉၸိုင် ထွမ်ႇႁူၵေႃႈဢမ်ႇႁူႉၸၵ်း ငိၼ်းႁူၵေႃႈဢမ်ႇပွင်ႇၸႂ် ႁၼ်ႁူၵေႃႈဢမ်ႇၸၢင်ႈဢဝ် ဢမ်ႇၸၢင်ႈႁဵတ်း ဢမ်ႇၸၢင်ႈၸၢင်ႈ ဢမ်ႇၸၢင်ႈၵမ် ၸိူဝ်းၼၼ်ႉပဵၼ် ဢရိယပုၵ်ႉၵူဝ်ႇ။ ဢရိ ဢၼ်ဝႃႈၼၼ်ႉ မိူၼ်ၼင်ႇ တိရိတ်ႉသၢၼ်ႇ မူမႃဝူဝ်းၵႂၢႆး။ တူဝ်ယိင်း ဢၼ်ဝႃႈၼၼ်ႉ ၶၢမ်ႈပွင်ပဵၼ်ၵူၼ်းယူႇၼၼ်ႉၵေႃႈ သမ်ႉႁူႉၸၵ်းတြႃး။ တီႈၼိုင်ႈ ဢၼ်ဝႃႈၼၼ်ႉ ပဵၼ်ဢၼ်လၵ်းလႅမ် ၸႅင်ႈၵႃႈ လိင်ႇမႃႇ ႁူႉႁၼ်တြႃး ပဵၼ်ပုၵ်ႉၵူဝ်ႇသၢမ်မဵဝ်းၼႆႉ။ ၸင်ႇဝႃႈ ၼၼ်ႉၵေႃႈ ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇၼႆႉ ၽြႃးပဵၼ်ၸဝ်ႈ ႁေႃးပၼ်ဝႆႉ ၵိုတ်းၼႂ်းသႃႇသၼႃႇ တေႃႇမၼ်းၸဝ်ႈၽႃႇ ဢိင်ၸိုင်မိူင်းၼႆႉယဝ်ႉ။ ၸင်ႇဝႃႈ တွၼ်ႈတႃႇလူဝ်ႇလႆႈၶႅၼ်းဢဝ်ၼႆႉ ပဵၼ်ပုၼ်ႈၽွၼ်းၽႂ်လႃႇဝႃႈ။ ပုၼ်ႈၽွၼ်းဢၼ်ၵိူတ်ႇႁူပ်ႉထူပ်းၺႃး ၼႂ်းယၢမ်းၽွင်းသႃႇသၼႃႇမၼ်းၸဝ်ႈ တင်းမူတ်းတင်းသဵင်ႈၼႆႉယဝ်ႉ။ ၸင်ႇဝႃႈ ၸိူဝ်းဢၼ်တၵႃႇႁဝ်းၶဝ် သူၵဝ်ႁဝ်းၼႆႉ မႃးၵိူတ်ႇႁူပ်ႉထူပ်းၺႃး ၼႂ်းယၢမ်းၽွင်းသႃႇသၼႃႇ တေႃႇမုၼ်ၶမ်းၽြႃးပဵၼ်ၸဝ်ႈၼႆႉ သမ်ႉတေပႅတ်ႈဝၢင်းမဝ်ဢေႃႈလႄႈ ပရိယတ်ႉတိသႃႇသၼႃႇ ဢမ်ႇဢူမ် ဢမ်ႇဢၢၼ်ႇ ဢမ်ႇၸၢၼ် ဢမ်ႇလွတ်ႈ ဢမ်ႇထွၼ် ဢမ်ႇထွမ်ႇ ဢမ်ႇငိၼ်း သုမ်းပႅတ်ႈလႄႈ။ ပေႃးဝႃႈ ဢမ်ႇဢူမ် ဢမ်ႇဢၢၼ်ႇ ဢမ်ႇထွၼ် ဢမ်ႇမၢတ်ႈ ဢမ်ႇတွင်း ဢမ်ႇထွမ်ႇ ဢမ်ႇငိၼ်း ၵူၺ်း ပတိပတ်ႉတိသႃႇသၼႃႇ ဢၼ်တေၵျၢင်ႉၵမ်ၼၼ်ႉ တေႃႇတေဢမ်ႇၸၢင်ႈၵျၢင်ႉၼေႃႈ။ ပေႃးဝႃႈ လွင်ႈၵျၢင်ႉတၢင်းၵမ်ၼၼ်ႉ ဢမ်ႇမီးပေႃးၼႆ ပတိဝေႇတ မၵ်ႉၶျၢမ်းသႃႇ ၽူဝ်ႇၶျၢမ်းသႃႇ နိပ်ႉပၢၼ်ႇၶျၢမ်းသႃႇ ဢၼ်ဝႃႈၼၼ်ႉ သမ်ႉတေဢဝ်ၵႃႈလႂ်မႃး။ ၵွပ်ႈဝႃႈ မၼ်းပဵၼ်ၸိူင်ႉၼႆၼႆႉ သႃႇသၼႃႇၽြႃးပဵၼ်ၸဝ်ႈ ပရိယတ်ႉတိသႃႇသၼႃႇ တႃႇလႆႈထွမ်ႇဢဝ် ငိၼ်းဢဝ် မၢတ်ႈဢဝ် တွင်းဢဝ် ဢူမ်ဢၢၼ်ႇၸၢၼ်ႇလွတ်ႈဢဝ် ၼၼ်ႉႁွင်ႉဝႃႈ ပရိယတ်ႉတိသႃႇသၼႃႇ။ ၼႂ်းဢၼ်ယူႇၼႂ်းႁဵတ်းၵၢၼ် ပရိယတ်ႉတိသႃႇသၼႃႇၼႆႉ ပဵၼ်ပုၵ်ႉၵူဝ်ႇၸိူဝ်းလႂ်လႄႈ ၵူၺ်း ပဵၼ်ပုၵ်ႉၵူဝ်ႇ မီးဢၼ်ႁူထွမ်ႇတြႃးလႆႈ ငိၼ်းတြႃးလႆႈ မၢတ်ႈတြႃးလႆႈ တွင်းတြႃးလႆႈ ၸိူဝ်းၼၼ်ႉ ပဵၼ်ပုၵ်ႉၵူဝ်ႇႁဵတ်းလႆႈ ဢဝ်လႆႈမူတ်းမူတ်းသဵင်ႈသဵင်ႈယဝ်ႉ။ ပတိပတ်ႉတိသႃႇသၼႃႇ လွင်ႈၵျၢင်ႉတၢင်းၵမ် ၵၢၼ်မၵ်ႉ ၵၢၼ်ၽူဝ်ႇ ၵၢၼ်ၼိပ်ႉပၢၼ်ႇ ဢၼ်ဝႃႈၼၼ်ႉ ပဵၼ်ပုၵ်ႉၵူဝ်ႇၸိူဝ်းလႂ် တေမႃးႁဵတ်းလႃႇၵွၼ်ႇ။ ပဵၼ်ပုၵ်ႉၵူဝ်ႇ ပဵၼ်ပုၵ်ႉၵူဝ်ႇ ဢၼ်မီးႁူတႄႉထွမ်ႇတြႃး မီးၺၢၼ်ႇတႄႉတူၺ်းတြႃး ယႅၵ်ႉတြႃး ယဵၼ်တြႃး မၢတ်ႈတြႃး တွင်းတြႃး ၸိူဝ်းၼၼ်ႉ ပဵၼ်ပုၵ်ႉၵူဝ်ႇၸိူဝ်းၼၼ်ႉယဝ်ႉ။ ပေႃးဝႃႈ ပုၵ်ႉၵူဝ်ႇသွင်ပႃးၼႆႉ မီးယဝ်ႉ ပဵၼ်ယဝ်ႉ လႆႈယဝ်ႉ ပေႃးၼႆ ပတိဝေႇတသႃႇသၼႃႇၼႆႉ ၸင်ႇတေလႆႈယဝ်ႉ။ ၵွပ်ႈပိူဝ်ႈမီးၸိူင်ႉၼင်ႇၼႆသေယဝ်ႉ ၸိူဝ်းဢၼ်တၵႃႇႁဝ်းၶဝ် သူၶဝ်ဝႃႈ ၵိူတ်ႇႁူပ်ႉထူပ်းၺႃး ၼႂ်းယၢမ်းၽွင်းသႃႇသၼႃႇ ၽြႃးပဵၼ်ၸဝ်ႈၼႆႉ ဢၵျွင်းမၼ်း ပြည့်စုံ ပဵၼ်တူဝ်ၼႃႇ ႁဵတ်းလူင်ႁဵတ်းလၢင်ယဝ်ႉ။ ဢၵျွင်းပြည့်စုံ ပဵၼ်တူဝ်ၼႃႇ ၼၼ်ႉၼႃႇ တီႈသင်ၵွၼ်ႇ။ ၵွပ်ႈပိူဝ်ႈ ဢၵျွင်းပုပ်ႉပေႇၸ ဢၵျူဝ်းတြႃး ဢၵျွင်းတြႃး ဢၼ်ႁဝ်းလႆႈၽဵတ်ႈၶၢပ်ႈၽုင်းပေႃႇမႃး ပႃႇရမီႇ တင်းယႂ်ႇတင်းၼမ်ၼၼ်ႉ ၸမ်ႉသွင်ႇယွၵ်ႇပၼ်ႁႂ်ႈလႆႈ ၸင်ႇလႆႈမႃးပဵၼ်ၽူႈလီၵူၼ်းမၢၼ်ႇ ၵူၼ်းၶႄႇၵူၼ်းၸၢင်ႇၼႆယဝ်ႉ။ ပုတ်ႉထုပႃႇတ ၼဝမတႃႇရၼႃႇ ၵေႃႈ ၸင်ႇလႆႈမႃးၵိူတ်ႇႁူပ်ႉထူပ်းၺႃး ၼႂ်းယၢမ်းၽွင်းသႃႇသၼႃႇ ၶွင်မုၼ်ၶမ်းၽြႃးပဵၼ်ၸဝ်ႈ။ လိူဝ်သေႁဝ်းလႆႈမႃးၵိူတ်ႇႁူပ်ႉထူပ်းၺႃး ၼႂ်းယၢမ်းၽွင်းသႃႇသၼႃႇ ၽြႃးပဵၼ်ၸဝ်ႈသေယဝ်ႉ လွင်ႈၵျၢင်ႉတၢင်းၵမ် လွင်ႈႁူႉတၢင်းႁၼ် ၼႂ်းသႃႇသၼႃႇ ၽြႃးပဵၼ်ၸဝ်ႈၼႆႉၵေႃႈ လႆႈထွမ်ႇလႆႈငိၼ်း လႆႈႁူႉလႆႈႁၼ်။ ၸင်ႇဝႃႈ ထိုင်လႄႈဝႃႈ တီႈယၢမ်းၼႆႉ ႁဝ်းတဵမ်ထူၼ်ႈသေယဝ်ႉ ၵူႈၵူၼ်းၵူႈမဵဝ်းသေယဝ်ႉ သမ်ႉတေဝႃႈ ဢမ်ႇလႆႈမၵ်ႉလႆႈၽူဝ်ႇဝႃႈၼႆ ပေႃးဝႃႈ လူင်တၵႃႇႁဝ်းၶဝ် သူၶဝ်ႁၼ် သုမ်းႁဵတ်းလူင်ႁဵတ်းလၢင်ၼႆႉ ၸင်ႇဝႃႈ ပေႃးတေဢႃးၵူဝ်းဢဝ် ဢၼ်ပဵၼ်ထုင်းတၢင်းၵူၺ်းၼႆႉ ၽူႈႁဵတ်းမႃးယႃႇႁႄႉဝႆႉ ဢမ်ႇဢဝ်ၺၢၼ်ႇႁဝ်းၼၼ်ႉ ၶိုၼ်ႈၸွမ်း ၵၢပ်ႈၸွမ်းပၢၼ်မၼ်းၵွၼ်ႇ။ ၵုသူဝ်ႇဢၼ်ဝႃႈၼၼ်ႉတႄႉ ဢဝ်သင်ႁဵတ်းၵေႃႈ တေႃႇတေပဵၼ်ယူႇ၊ မၵ်ႉၽူဝ်ႇၼိပ်ႉပၢၼ်ႇၼႆႉ ဢဝ်တၢင်ႇမဵဝ်းႁဵတ်းတေပဵၼ်လႆႈဝႃႈ။ တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ ၵုသူဝ်ႇမိူင်းၽီမိူင်းၵူၼ်းမိူင်းသၢင်ၼႆႉတႄႉ ဢဝ်တႃႇၼႁဵတ်းၵေႃႈလႆႈ၊ ဢဝ်သီႇလႁဵတ်းၵေႃႈလႆႈ၊ ဢဝ်ၽႃႇဝၼႃႇႁဵတ်းၵေႃႈလႆႈ၊ လႆႈမူတ်းမူတ်းသဵင်ႈသဵင်ႈၶႃႈ။ ၼိပ်ႉပၢၼ်ႇၼႆႉ လႆႈ ၼိပ်ႉပၢၼ်ႇၼႆႉလႆႈ။ ပေႃးတၢင်းဝႃႈ ဢမ်ႇၵျၢင်ႉဢဝ်ၵမ်ဢဝ် ဢမ်ႇၵျူဝ်းၸႃးဢႃးထုၵ်ႇဢဝ် ၵၢၼ်ပရိယတ်ႉ ၵၢၼ်ပတိပတ်ႉ ဝႃႈၼႆ ၼိပ်ႉပၢၼ်ႇလႆႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းၵိူတ်ႇႁူပ်ႉထူပ်းၺႃး ၼႂ်းယၢမ်းၽွင်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ပေႃးတေမႃးဝူၼ်ႉၵႆၶႆႈၶိုၼ်း ဢၼ်ဢတိတ်ႈပုပ်ႉပေႇၸ ဢၼ်ႁဝ်း ပူၼ်ႉမၼ်း ဢၼမတၵ်ႉၵတၼ်ႇတြႃး။ ဢၼမတၵ်ႉၵၼေႃႈၼၼ်ႉ ပေႃးဝႃႈ ၵူၼ်းႁဝ်း ၵူၼ်းႁဝ်းယိင်ႈၵေႃႉၼႆႉ ၵွပ်ႈပိူဝ်ႈမၼ်းၼမ်ၼႃလႃႈ ဢၢၼ်ႇပေႃးဢမ်ႇလႆႈ ၼပ်ႉပေႃးဢမ်ႇလႆႈ ၸႃႉပေႃးဢမ်ႇလႆႈ ၵိူတ်ႇလႄႈတၢႆ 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 ၼႆလီလီ။ ၵွပ်ႈပိူဝ်ႈမၼ်းၼပ်ႉၸွၵ်းလႆႈၼႃႇ သမ်ႉပဵၼ်ၽီ သမ်ႉပဵၼ်ၵူၼ်း သမ်ႉပဵၼ်သတ်း သမ်ႉပဵၼ်သၢင် သမ်ႉပဵၼ်ဝူဝ်း သမ်ႉပဵၼ်ၵႂၢႆး သမ်ႉၵႂႃႇငရၢႆး သမ်ႉၵႂႃႇမိူင်းၽီ သမ်ႉၵႂႃႇမိူင်းသၢင် သမ်ႉမႃးမိူင်းၵူၼ်း ႁဵတ်းၼႆ ထူင်ထူင်တဵဝ်းတဵဝ်း ၼႂ်း 30 ပၢႆ ဢဵတ်းထူင်ထူင်ၼႆႉ သမ်ႉပေႃးဢမ်ႇႁူႉၵႃႈလီၵႃႈလႂ် မၼ်းၼမ်ၼႃလၢႆၼႆလႄႈ ၸင်ႇဝႃႈ ဢၼမတၵ်ႉၵတၼ်ႇတြႃး။ ၸင်ႇဝႃႈ ဢၼ်ထူင်ထူင်တဵဝ်းတဵဝ်းၼႃႇ ဢၼမတၵ်ႉၵတၼ်ႇတြႃးၼႆႉ ပဵၼ်ပုၵ်ႉၵူဝ်ႇသတ်ႉတဝႃႇ ၵေႃႉလႂ်လႃႇ ၵေႃႉၼႆႉ ပဵၼ်ဢၼ်ႇတပုထုၸၼ်ႇ။ ၵွပ်ႈပိူဝ်ႈၸိူင်ႉၼႆ ၽြႃးပဵၼ်ၸဝ်ႈ ၸင်ႇတၢင်ႇၸိုဝ်ႈဝႆႉဝႃႈ ပုထုၸၼေႃး ဢုမတၵေႃး ဢၼ်ႇတပုထုၸၼေႃး ဢုမတၵေႃး။ ဢၼ်ႇတဢၼ်ႇၼၼ်ႉ တႃမွတ်ႇ။ ပုထုၸၼေႃး ပုထုၸၼ်ႇ ပုၵ်ႉၵူဝ်ႇ ၸိူဝ်းသူၵဝ်ဝႃႈ ဢုမတၵေႃး ၵူၼ်းယွင်ႇ။ ပေႃးတေဝႃႈၼႆမႃးၼႆ ႁဝ်းၼႆႉ ၸႂ်သင် ဢၼ်ႇတပဵၼ်ၵူၼ်းတႃမွတ်ႇလူင်ဝႆႉယဝ်ႉ။ ပေႃးတေဝႃႈၼႆ ႁဝ်းၸဝ်ႈၸဝ်ႈ မိူဝ်ႈငေႃႉတႃႇၶဝ်ဝဵင်းတၢင်ႉယၢၼ်းဢွၼ်ႇမႃး ၵႃႈတၼ်းၼႆႉ ႁႂ်ႈၼေႃႈ တႃပေႃးမွတ်ႇၼႆ တႃဢဝ်လွင်ႈၸိူင်ႉမၼ်းၸဝ်ႈမႃးၼေႃႈ။ ဢၼ်မၢၵ်ႇတႃၼိူဝ်ႉမၢၵ်ႇတႃၼင်ၼႆႉ မွတ်ႇၸႂ်ဝႃႈ မၢၵ်ႇတႃၺၢၼ်ႇၼၼ်ႉ မွတ်ႇသွင်ဝႃႈ ဢၼ်ႇတပုထုၸၼေႃး။ မၢၵ်ႇတႃဢၼ်ႁၼ်တြႃး မၢၵ်ႇတႃဢၼ်ႁူႉတြႃး မၢၵ်ႇတႃဢၼ်ႁူႉသၸ်ႉၸႃႇတြႃး မၢၵ်ႇတႃဢၼ်ႁူႉၶၼ်ႇထႃႇပတိၸ်ႉၸသမုပ်ႉပၢတ်ႈတြႃးၼၼ်ႉ ႁွင်ႉဝႃႈ မၢၵ်ႇတႃမွတ်ႇ မၢၵ်ႇတႃၺၢၼ်ႇၼၼ်ႉမွတ်ႇဝႆႉ။ ၵွပ်ႈပိူဝ်ႈမၢၵ်ႇတႃၺၢၼ်ႇၼၼ်ႉမွတ်ႇဝႆႉ ၸင်ႇႁွင်ႉဝႃႈ ဢၼ်ႇတပုထုၸၼ်ႇ။ ပုထုၸၼ်ႇၼေႃႈ ဢုမတၵေႃး ပုထုၸၼ်ႇ ၵူၼ်းယွင်ႇၵူၼ်းမႃးဝႃႈ သမ်ႉပဵၼ်ၵေႃႉလႂ်လႃႇ။ ၼႂ်းၸိုင်ႈၸိုင်ႈမိူင်းတၢင်ႉယၢၼ်းၼႆႉ ၵူၼ်းယွင်ႇသမ်ႉမီးၵေႃႉ ၸဝ်ႈသမ်ႉဝႃႈ ႁဝ်းယွင်ႇသေၵႃႈလႂ်လႃႇ။ ဢၼ်ယွင်ႇၼႆလႄႈ ၼုင်ႈၶူဝ်းယွင်ႇ ၶူဝ်းယွင်ႇၼႆလႄႈ ပွႆႇၵူၼ်းပွႆႇႁဝ်းၼၼ်ႉ ၼၼ်ႉၵူၼ်းယွင်ႇ မဵဝ်းၼိုင်ႈႁင်းမၼ်း။ ပုထုၸၼ်ႇၵူၼ်းယွင်ႇၼႆႉ မဵဝ်းၼိုင်ႈႁင်းမၼ်း။ ပုထုၸၼ်ႇၵူၼ်းယွင်ႇ ဢၼ်ဝႃႈၼႆႉ ပဵၼ်တူဝ်သူၵဝ်ႁႃႉၼႆႉ ဢၼ်မႃးယူႇၼႂ်းသင်ႇသႃႇ ယူႇၼႂ်းလေႃးၽ ဢၼ်ယၢင်ႇၸိူင်ႉၼႆ တေႃးသ ဢၼ်သုတ်းၸိူင်ႉၼႆ မေႃးႁ ဢၼ်ပွင်ႇလႅင်းၼႆ မေႃယွင်ႇ ၵႂႃႇမႃးမိူင်းၽီႁၢင်ႈလီလီလူလူ ၵႂႃႇမႃးမိူင်းၵူၼ်းႁၢင်ႈလီလီလူလူ ၵႂႃႇမႃးမိူင်းၽၢင်ႁၢင်ႈလီလီလူလူ ယွင်ႇၼႂ်းလေႃးၵ 30 ပၢႆဢဵတ်းၼႆႉ ထူင်ထူင်ၸဵဝ်းၸဵဝ်း ၵႂႃႇၵႂႃႇမႃးမႃး ဝႆႉလႄႈၵွၼ်ႇ ဢၼ်ၽဝၼႆႉလႄႈ ၽဝၼႆႉ ၸွင်ႇတူၺ်းၵၼ်ၼႃႇ လၢႆတူၺ်းၵၼ် ၽဝၸၢတ်ႈၼႆႉတူၺ်း ၼႆႉၵေႃႈ တူၺ်းယူႇတႃႇဢဝ်ၶဝ် ၵမ်းလုၵ်ႉၼိုင်ႈ မိူင်းၼိုင်ႈၵႂႃႇမိူင်းၼိုင်ႈ လုၵ်ႉတီႈၼိုင်ႈၵႂႃႇယူႇတီႈၼိုင်ႈ လုၵ်ႉတီႈၼိုင်ႈၶၢႆႉတီႈၼိုင်ႈ ႁဵတ်းၵၢၼ်ဢၼ်ၼိုင်ႈ ပႆႇသင်သုၵ်းၵေႃႈ မိူဝ်းႁဵတ်းဢၼ်ၼိုင်ႈ ၸၢမ်ႇဢၼ်ၼိုင်ႈ ပႆႇပဵၼ်ၵေႃႈ မိူဝ်းၸၢမ်ႇဢၼ်ၼိုင်ႈ လႅၼ်ႈႁႃလႅၼ်ႈႁဵတ်း လႅၼ်ႈၸၢမ်ႇလႅၼ်ႈပွင် လႅၼ်ႈၶၢႆ ယူႇၼႂ်းလေႃးၵလူင်ၸိူဝ်းၼႆႉ မႃးႁူဝ်မိူင်းတေႃႇႁၢင်မိူင်း ဢၼ်ယူႇမိူင်းလိူဝ်မႃးမိူင်းတႂ်ႈ ဢၼ်ယူႇမိူင်းတႂ်ႈၵႂႃႇမိူင်းလိူဝ် ထူင်ထူင်ၸဵဝ်းၸဵဝ်း ၼႂ်းမိူင်းမၢၼ်ႈမိူင်းတႆးလူင်ႁဝ်းၼႆႉ သမ်ႉပေႃးၸွႆႈ တေဢဝ်ႁူဝ်မိူင်းၶႃႈ ႁႃမိူင်းၶႄႇလူင်ၼႆႉ ပဵၼ်တီႈလႄႇႁဝ်းဝႆႉဝႆႉ။ ဢၼ်ႁဝ်းလႄႇယူႇၼႆႉၼႆႉ လႄႇၵွပ်ႈပိူဝ်ႈဢီႈသင် ၵွပ်ႈပိူဝ်ႈလေႃးၽလူင်ႁဝ်း ဢိမ်ႇၸိူင်ႉၼႆ ဢမ်ႇပေႃးလႆႈ။ ၵွပ်ႈပိူဝ်ႈတၼ်ႇႁႃႇလူင်ႁဝ်း ဢိမ်ႇၸိူင်ႉဢမ်ႇပေႃးလႆႈ။ သူၸိူဝ်းၼႆႉ ဢဝ်ႁဝ်းပဵၼ်ၵူၼ်းယွင်ႇၵူၼ်းမၢႆလႄႈ ယွင်ႇယူႇၼႂ်းလေႃးၵၼ် ၼႆႉ ၽြႃးပဵၼ်ၸဝ်ႈ သင်ႇၸိုဝ်ႈဝႆႉဝႃႈ ပုထုၸၼေႃး ဢုမတၵေႃး။ ပုထုၸၼေႃး ပုထုၸၼ်ႇ ပုၵ်ႉၵူဝ်ႇ ဢုမတၵေႃး ဢၼ်ဝႃႈ ၵူၼ်းယွင်ႇ။ တႄႇဝႃႈ ႁဝ်းၼႆႉ ဢၼမတၵ်ႉၵတၼ်ႇတြႃႇလူင်ၼႆႉ ပဵၼ်မႃး ၵူၼ်းတႃမွတ်ႇၵေႃႉၼိုင်ႈၼႆႉ ၵူၼ်းယွင်ႇၵေႃႉၼိုင်ႈၼႆႉ ၼမ်ၼႆႉယဝ်ႉ ၼမ်ၼႆႉယဝ်ႉ။ ယဝ်ႉၵေႃႈ ၼႃႇမေႃးတႃႇသၼႆႉ ႁဝ်းၼႆႉ ႁဵတ်းသင်လႃႇ ၸင်ႇသမ်ႉၸၢင်ႈဢွင်ႇမူၼ်ႈပူၼ်ႉလွတ်ႈလႆႈ ၸင်ႇသမ်ႉၸၢင်ႈလႆႈမၵ်ႉလႆႈၽူဝ်ႇလႃႇ။ ၽြႃးပဵၼ်ၸဝ်ႈဝႃႈ ၼႂ်းၵႃႈပုထုၸၼ်ႇၼႆႉ ပေႃးဢမ်ႇႁူႉဢမ်ႇႁၼ် သဵတ်ႈၸႃႇတြႃးၼႆႉတႄႉ တႃႇတေလႆႈသူင်ႇလူင်းၸဵဝ်းၸဵဝ်း ႁဵတ်းၼႆတီႈလဵဝ်။ ပုထုၸၼ်ႇသူၵဝ်ၼႆႉ ပေႃးဢမ်ႇႁူႉၸၵ်း ၶၼ်ႇထႃႇပတိၸ်ႉၸသမုပ်ႉပၢတ်ႈ ပေႃးၼႆ တႃႇတေလႆႈသူင်ႇလူင်းၸဵဝ်းၸဵဝ်း ႁဵတ်းၼႆ ပဵၼ်ၵူၼ်းယွင်ႇၵူၼ်းမၢၵ်ႈ ၵူၼ်းတႃမွတ်ႇတႃၵဝ်ႇ ႁဵတ်းၼႆတီႈလဵဝ်။ ၸင်ႇဝႃႈ ၼႂ်းၵႃႈဢၼ်ႁဝ်းမႃးပဵၼ်ၵူၼ်းၼႆႉလႄႈလႄႈ ႁူဝ်မိူင်းတေႃႇႁၢင်မိူင်းၼႆႉတႄႉၵေႃႈ ၽဝဢသၢၵ်ႈသၢၵ်ႈ ၵူႈပၢၼ် ၵူႈၽဝ ၵူႈမဵဝ်း ၽီ တႃႇဝတိင်ႇသႃႇ ယႃႇမႃႇ တုတိၵႃႇ ၼိမ်ႇမႃႇၼရတိ ပရၼိမ်ႇမိတဝႃႇတဝတီႇ မိူင်းၽီႁူဝ်ၽူႈ ၽုင်ႇလႂ် ဢၼ်ႁဝ်းဢမ်ႇၸႂ်ႈမီး ဢၼ်ႁဝ်းဢမ်ႇႁွတ်ႈမီး ဢၼ်ႁဝ်းဢမ်ႇပဵၼ်မီး မိူင်းသင် 20 ၽုင်ႇ ဢၼ်ႁဝ်းဢမ်ႇႁွတ်ႈၼႆႉ ဢၼ်ႁဝ်းဢမ်ႇပဵၼ်ၼႆႉ ဢၼ်ႁဝ်းဢမ်ႇၸဝ်ႈၼႆႉ ဢပႄႇသီႇၽုင်ႇ ဢၼ်ႁဝ်းဢမ်ႇႁွတ်ႈ ဢၼ်ႁဝ်းဢမ်ႇၸဝ်ႈၼႆႉ ပဵၼ်မႃးၵူႈမဵဝ်းမဵဝ်းယဝ်ႉ။ တႄႇၸဝ်ႈ မူ မႃ ဝူဝ်း ၵႂၢႆး တိရိတ်ႉသၢၼ်ႇ ၸိတ်ႉၸၢၼ်ႇ ပဵၼ်မႃးယဝ်ႉ။ ၵူၼ်းဢမဵဝ်းမဵဝ်း ၵူၼ်းၽၢၼ် ၵူၼ်းလီ ၵူၼ်းသထေး ၸႂ်ၵႄႇ ၽိင်ႈၵႄႇ ပွႆးၸႃး ၶႆႇၽႃႉၶုၼ် ပဵၼ်မႃးၵူႈမဵဝ်းမဵဝ်းယဝ်ႉ။ ၼႂ်းလေႃးၵ 31 ၽုင်ႇလူင်ၼႆႉ ဢၼ်ပဵၼ်လႅၼ်ၼႆႉမီး ဢၼ်ႁဝ်းပႆႇပဵၼ်ၼႆႉ မီးရႁၢၼ်းတႃႇ၊ ဢၼ်ႁဝ်းပႆႇပဵၼ်ၼႆႉ သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၢၼ်းတႃႇ ဢၼ်ႁဝ်းပႆႇပဵၼ်ၼႆႉ မီးပုၵ်ႉၵူဝ်ႇသီႇမဵဝ်းၼႆႉၵူၺ်း။ လိူဝ်ၵႃႈၼၼ်ႉ ပဵၼ်မႃးၵူႈမဵဝ်း ၸိုင်ၵူၼ်းၼိုင်ႈၵေႃႉ ဢၼ်ဝႃႈပဵၼ်ၼႆႉ ဢၼ်ဝႃႈၼၼ်ႉမီး။ ၵူၺ်းၵႃႈ ႁဝ်းဢမ်ႇႁူႉလႆႈ ၸွင်ႇလႆႈ ပေႃးဝႃႈ လူင်ႁဝ်းၼႆႉ မၼ်းယႂ်ႇၼႆႉ မၼ်းၵႂၢင်ႈၼႆႉ မၼ်းၼမ်ၼႆႉယဝ်ႉ။ တႄႇဝႃႈ ပဵၼ်မႃးၵူၼ်း ပေႃးဝႃႈ ၸၢတ်ႈၼႆႉ ယႃႇၸႂ်ႈယွၼ်း ၶႃႈမွင်ၶႂ်ႈပဵၼ်ၶႂ်ႈၸေး ၶႃႈမွင်ၶႂ်ႈပဵၼ်ၽူႈၵႄႇ ၶႃႈမွင်ၶႂ်ႈပဵၼ်ၽူႈၵႄႇ ပွႆးၸႃး ၶႃႈမွင်ၶႂ်ႈပဵၼ်ၶႂ်ႈပႃးၶုၼ်မိူင်း ၶႃႈမွင်ၶႂ်ႈပဵၼ်ၶုၼ်ၽီ ၶုၼ်သၢင် ၸၵျႃး ၸႅမ်ႇမႃႇ ဢၼ်မဵဝ်းမဵဝ်း ၵႃႈႁဝ်းမေႃ တီႈၵႃႈႁဝ်းမေႃ ယွၼ်းၵႃႈႁဝ်းမေႃ ပၢတ်ႈထၼႃႇသူးတွင်းၼၼ်ႉ ၸွမ်းၽႂ်ၸွမ်းမွင်း ၸွမ်းယွင်ႈၸွမ်းၶႂ်ႈလႆႈတီႈၼႆႈ ၽဝသမ်ႇပတ်ႉတိ ၽေႃးၵသမ်ႇပတ်ႉတိ ၽဝသမ်ႇပတ်ႉတိ ၸွမ်းၶႂ်ႈလႆႈ ၽဝၼိုင်ႈယဝ်ႉ ၽဝၼိုင်ႈ၊ ၽေႃးၵသမ်ႇပတ်ႉတိ ၸွမ်းၶႂ်ႈလႆႈ တီႈဢိမ်ႇဢၼ်ၼိုင်ႈယဝ်ႉ ၶျၢမ်းသႃႇဢၼ်ၼိုင်ႈ ၸိူင်ႉၼႆ ဢမ်ႇၸၢင်ႈဢိမ်ႇၸၢင်ႈၸႂ်ႁႄပွၵ်ႈ ၸွမ်းၽႂ်ၸွမ်းမွင်း ၸွမ်းၸွင်ႇၸွမ်းတႃႉ ၸွမ်းၶႂ်ႈလႆႈတီႈၸိူင်ႉ ဢိမ်ႇလႆႈ ဢမ်ႇပဵၼ်ၼႄ ဢမ်ႇလႆႈၼႄ ပဵၼ်မႃးၵူႈမဵဝ်း လႆႈမႃးၵူႈမဵဝ်းယဝ်ႉ။ ၵွပ်ႈပိူဝ်ႈၸိူင်ႉၼႆ ၸၢင်ႈဝႃႈ ဢၼ်ႁဝ်းၵျႃႇႁိုင်မႃးၼႂ်းလေႃးၵလူင်ၼႆႉ မၼ်းႁိုင်ၵႃႈႁိုဝ်ၼိုင်ႈ ဢၼ်ၼၼ်ႉ ၽြႃးပဵၼ်ၸဝ်ႈၼႆႉၵေႃႈ ၵႆၵႆပႆႇဝႃႈၵွၼ်ႇယဝ်ႉ။ ဢတွတ်ႈၸိုင်ႈၵူၼ်းၼိုင်ႈၵေႃႉ ဢုပမႃႇမၼ်း မိူၼ်တၵႃႇႁဝ်းၶဝ်ၵေႃႉၼိုင်ႈ ဢုပမႃႇပျႃးဝႆႉမိူၼ်ၼၼ် တၵႃႇလူင်ႁဝ်း ဝိပသၼႃႇသြႃႇ ႁူႉလႃႈသေဝႃႈ မၼ်းၵေႃႈပဵၼ် ၵူၼ်းၵေႃႉၼိုင်ႈဝႆႉ။ ဢုပမႃႇမၼ်းမိူၼ်ၼင်ႇ သြႃႇလူင်ႁဝ်း ႁူႉလႃႈသေ ပဵၼ်ၵူၼ်းမႃးၼႆႉ တၢင်းထိုင်မီးၵႃႈတီႈၼိုင်ႈဝႆႉ။ တေဢဝ်မိူဝ်ႈပၢၼ်ၽြႃးပဵၼ်ၸဝ်ႈ ၵတ်ႉသပ တေႃႇပေႃးထိုင်မႃး ၵေႃးတမၽြႃးပဵၼ်ၸဝ်ႈၼၼ်ႉ တၵႃႇႁဝ်းၼၼ်ႉ လႆႈပဵၼ်မႃး ၽဝဢမဵဝ်းမဵဝ်း ၶၼ်ႇထႃႇဢမဵဝ်းမဵဝ်း ရုပ်ႈၼၢမ်ႇဢမဵဝ်းမဵဝ်း ၼႂ်းၵႃႈၽဝဢမဵဝ်းမဵဝ်း ၶၼ်ႇထႃႇဢမဵဝ်းမဵဝ်း ၸၢတ်ႈဢမဵဝ်းမဵဝ်း ပၢၼ်ဢမဵဝ်းမဵဝ်း ပဵၼ်မႃး ၵိူတ်ႇမႃး တၢႆမႃး ၵိူတ်ႇမႃး တၢႆမႃး တႄႇမႃး တင်ႈမႃးၼႆႉ ၽဝၵွင်ၼႆႉ မၼ်းၼမ်ၵႃႈႁိုဝ်ၼိုင်ႈၵူၺ်း။ ၼႂ်းၵႃႈဝူင်ႈတၢင်းၽြႃးပဵၼ်ၸဝ်ႈ ၵတ်ႉသပလႄႈ ၵေႃးတမၼႆႉၵူၺ်း လုၵ်ႈဢၼ်တၢႆၵႂႃႇၼၼ်ႉ လုၵ်ႈဢၼ်တၢႆၵႂႃႇၼၼ်ႉ တၵႃႇႁဝ်း ၶိင်းၵူၼ်းယိင်းၵေႃႉၼၼ်ႉ သင်ဝႃႈ ဢမ်ႇဢဝ်ဝူင်ႈဢဝ်ႁၢႆလႄႈ ၵဵပ်းႁွမ်တွမ်ၸူးဝႆႉ ၵူႈၸၢတ်ႈ ၵူႈၸၢတ်ႈ တေဢဝ်မိူဝ်ႈပၢၼ်ၽြႃးပဵၼ်ၸဝ်ႈ ၵတ်ႉသပ တေႃႇပေႃးထိုင်မႃး ၼႂ်းၵေႃးတမၽြႃးပဵၼ်ၸဝ်ႈ ၵွင်ၼႆႉ ၵွင်လုၵ်ႈလူင်တၵႃႇႁဝ်းၶဝ်ၼၼ်ႉ တင်းၼိုင်ႈ တင်းတၵႃႇႁဝ်း ဢူးလႃႇၸိုင် ပီႈယႂ်ႇမႃးတၢႆၼိုင်ႈၵူၺ်း ပီႈယႂ်ႇတၢၼ်ႇလွႆဝူၺ်ႇပူင်ႇလႃႉ တွင်း လွႆဝူၺ်ႇပူင်ႇလႃႉ လွႆဝူၺ်ႇပူင်ႇလႃႉ ဢၼ်ဝႃႈၼၼ်ႉ တင်းယႂ်ႇတင်း ၵႂၢင်ႈမီးၵႃႈႁိုဝ်လႃႇ ပေႃး လွႆလူင်လူင်ၼႆႉ ၵူၼ်းဢၼ်မီးႁႅင်းၵိၼ်ႁႅင်းမိုဝ်းလီငၢမ်းငၢမ်းၼႆလႄႈ ပႆၶိုၼ်ႈၶၢဝ်းတၢင်း 4 ဝၼ်း ၸင်ႇတေၸဝ်ႈၸိၵ်းမၼ်း၊ ပႆလူင်းၶၢဝ်းတၢင်း 4 ဝၼ်း ၸင်ႇတေၸဝ်ႈၸႂ်မၼ်း ၵိၼ်မၼ်း။ ၵွင်လုၵ်ႈလူင်ၼႆႉ တီႈယႂ်ႇတၢၼ်ႇၼႃႈယဝ်ႉ တီႈယႂ်ႇတၢၼ်ႇၼႃႈယဝ်ႉ တီႈယႂ်ႇ တႄႉတီႈၼႆႈၵူႈယႂ်ႇမႃး။ ၵူၺ်းၵႃႈ ဢမ်ႇၸႂ်ႈၵေႃႉမႃး တၵႃႇဢူးလႃႉသေဝႆႉၸႂ်ႈ၊ ပဵၼ်သူၵဝ်မႃး ၵူႈၵေႃႉ ၵူႈၵေႃႉယဝ်ႉ။ သင်ဝႃႈ လုၵ်ႈဢွၼ်ႇႁဝ်း လၢၼ်ဢွၼ်ႇႁဝ်းၼႆႉ ဢမ်ႇႁူင်ႈဢမ်ႇႁၢႆ ဢသၢၵ်ႈၶိင်းၵူၼ်းၼိုင်ႈၵေႃႉၼႆႉၵူၺ်း ဢဝ်ၵဵပ်းႁွမ်တွမ်ၸူးဝႆႉ၊ မိူဝ်ႈၶၼ်ႇထႃႇၽီၵေႃႈၵဵပ်းဝႆႉ၊ ၶၼ်ႇထႃႇသၢင်ၵဵပ်းဝႆႉ၊ ၶၼ်ႇထႃႇၵူၼ်းၵဵပ်းဝႆႉ၊ ၶၼ်ႇထႃႇမူမႃဝူဝ်းၵႂၢႆးၵဵပ်းဝႆႉ၊ ၵႃႈပဵၼ်ၶၼ်ႇထႃႇ ၵႃႈပဵၼ်ယုၵ်ႉၼၢမ်ႇ ဢၼ်မိူဝ်းတႄႇမိူဝ်းတင်ႈၼႆႉ ၵဵပ်းဝႆႉမူတ်းမူတ်း၊ ဢၼ်မီးလုၵ်ႈဝႆႉႁႂ်ႈၵွၼ်ႇ။ တီႈယႂ်ႇတၢၼ်ႇလွႆလူင်ဝူၺ်ႇပူင်ႇၼႃႉ ဢၼ်ၶိုၼ်ႈၶၢဝ်းတၢင်း 4 ဝၼ်း လူင်းၶၢဝ်းတၢင်း 4 ဝၼ်းၼၼ်ႉယဝ်ႉ။ တၢင်းယႂ်ႇတၢင်းသုင်မၼ်း ၵွင်လုၵ်ႈၶိင်းၵူၼ်းၼိုင်ႈၵေႃႉ။ ၸင်ႇဝႃႈ ၼႂ်းၵႃႈဝူင်ႈၵၢင်ၽြႃး ယိင်ႈယူႇလႄႈ ယိင်ႈယူႇၼႆႉ ၶၢဝ်းမၼ်းယၢဝ်းႁိုဝ် ယၢဝ်းႁိုဝ် ၵႆႁိုဝ် ၵႆႁိုဝ် ဢၼ်ဝႃႈၼၼ်ႉ ဝေႇၽၢၼ်ႇပဵၼ်ၸဝ်ႈ ဢဝ်ၺၢၼ်ႇတြႃး ဝူၼ်ႉဢဝ်ဢမ်ႇႁၢင်ႈမၼ်းၵေႃႈၼႆၵေႃႈ ႁဝ်းၼႆႉ ၵိူတ်ႇႁႄတၢႆ ၵိူတ်ႇႁႄတၢႆ ပေႃးဝႃႈ ၵွင်ႈတီႈမီးၵႃႈတီႈၼၼ်ႉ တီႈၼပ်ႉဢၢၼ်ႇလႆႈ တီႈၼပ်ႉဢၢၼ်ႇလႆႈ။ ၵွပ်ႈပိူဝ်ႈၼပ်ႉဢၢၼ်ႇလႆႈၼႆႉ ၸင်ႇဝႃႈ ဢၼမတၵ်ႉၵတၼ်ႇတြႃးဝႃႈ။ တႃႇထမ်ႇမၶိုၼ်းၼိုင်ႈတူၺ်း ဢၼ်ၽြႃးပဵၼ်ၸဝ်ႈႁဝ်းၶဝ် ဢတူႇတူႇ ဢၼ်ဝႃႈ ၵိင်ႇၵႃႇဝႃႇလိ ၽြႃးပဵၼ်ၸဝ်ႈယူႇသူႇ မဵတ်ႉၶၢႆးယူႇဢၼ် မဵတ်ႉၶၢႆးယူႇမဵတ်ႉၼိုင်ႈၵၼ်။ ၼႂ်းမဵတ်ႉၶၢႆးလူင် ဢၼ်မီးၼႂ်းၼမ်ႉၵိင်ႇၵႃႇမဵတ်ႉၼၼ်ႉ မဵတ်ႉပွင်မီးၵႃႈလႂ်ၵေႃႈ ၽြႃးပဵၼ်ၸဝ်ႈ ဢၼ်ပရိနိပ်ႉပၢၼ်ႇၵၢင်ႇဝၼ်း မီးၶၼႃႇယဝ်ႉ။ တႄႇဝႃႈ ဝူင်ႈၵၢင်ၽြႃးယိၼ်းသူႇလႄႈ ယိၼ်းသူႇၼၼ်ႉ ၸၢတ်ႈပွင်ႁဝ်းသမ်ႉ မီးၵႂႃႇၶၼႃႇၼိုင်ႈ ၼႆလႃႇ ၸၢတ်ႈတႄႉႁူႉ။ ၵွင်လုၵ်ႈလူင်ႁဝ်း ၵိၼ်ၵူၼ်းယိင်းၵေႃႈ ၶိုၼ်ႈၵီႈဝၼ်း လူင်းၵီႈဝၼ်း တေလႆႈပူၼ်ႉလႆႈ။ ႁဵတ်းၼႆမႃး ၵူႈၽဝၵူႈၸၢတ်ႈ ၽြႃးပဵၼ်ၸဝ်ႈ ပတိၸိ ပူၼ်ႉမႃး။ တေႃႇပေႃးထိုင်မႃး ယၢမ်းၽွင်းၼႂ်းသႃႇသၼႃႇ ၵေႃးတမ ၽြႃးပဵၼ်ၸဝ်ႈႁဝ်း မိူဝ်ႈၼႆႉ တႄႉၵေႃႈ ႁဝ်းၶဝ်သူၵဝ်ႁႃး တင်းတိုၵ်ႉဝႃႈ ပႆႇၶႂ်ႈၵျၢင်ႉ ပႆႇၶႂ်ႈၵမ် ပႆႇၶႂ်ႈႁူႉ ပႆႇၶႂ်ႈႁၼ် ပႆႇၶႂ်ႈထွမ်ႇ ပႆႇၶႂ်ႈငိၼ်း ပႆႇၶႂ်ႈလႆႈမၢၵ်ႈ ပႆႇၶႂ်ႈလႆႈၽူဝ်ႇ ပေႃးၼႆၸိုင် တင်းတိုၵ်ႉၶႂ်ႈႁဵတ်းၵုသူဝ်ႇ ဢၼ်တႃမွတ်ႇ တႃၵၢဝ်း ဢမ်ႇႁူႉၸိုၵ်းတႃတႅၼ်းၼႆလႄႈ တူၵ်းလူတ်ႇသုမ်ၶဝ်ႈၼႂ်းတၼ်ႇတြႃး တၼ်ႇတြႃး ဝတ်ႉတုၵ်ႉၶ ၼႆႉ တီႈၵူၺ်းၼႆၵေႃႈ ၽြႃးသူႇ ပွင်ၼမ်တႃႇၼႆႉ တင်းၸွတ်ႇလႄႈ ဢၼ်ပၼ်ႇၼႃႇၼၼ်ႉၵေႃႈ တႃႇတေၸွတ်ႇၼႆႉ သူၶဝ်တေဝႃႈယူႇ ႁႂ်ႈသူၺႃး ၽြႃးဢူး တြႃးဢူး သင်ႇၶႃႇဢူး ဢၵျွင်းဝႃႈ ၽြႃးဢူးပဵၼ်ၼင်ႇၼႆ တြႃးဢူးပဵၼ်ၼင်ႇၼႆ သင်ႇၶႃႇဢူးပဵၼ်ၼင်ႇၼႆ ႁဝ်းဢမ်ႇႁူႉၸၵ်း။ သူတေဝႃႈယူႇ ၸႂ်လႅင်းပၢင် ယၢင်ႇဝႃႈၼၼ်ႉၵေႃႈ ပေႃးဝႃႈ ၼႆႉယႂ်ႇၵႂႃႇ ၵေႃႈပိူဝ်ႈသင်ၼေႃႈ ဝႃႈၼႆ သမ်ႉမႃးဝူၼ်ႉၶႆႈတူၺ်း ၵွပ်ႈပိူဝ်ႈႁဝ်းဢမ်ႇႁူႉၸိတ်ႉတတြႃး ၵွပ်ႈပိူဝ်ႈႁဝ်းဢမ်ႇႁူႉၶၼ်ႇထႃႇပတိၸ်ႉၸသမုပ်ႉပၢတ်ႈတြႃး ၸင်ႇယႂ်ႇၵႂၢင်ႈၶၢဝ်းယၢဝ်း ႁိုင်မီးမႃးတၢၼ်ႇၼႆႉယဝ်ႉ။ ၼႂ်းၵႃႈႁဝ်းယႂ်ႇၵႂၢင်ႈၶၢဝ်းယၢဝ်း ႁိုင်တၢၼ်ႇၼႆႉ ဢထုဝိသေႇသ သမ်ႉမီးသင်လႃႇ ဝႃႈၼႆ မီးသင်ယူႇ။ တႃႇတီႈၸဝ်ႈၶႃႈ တၢင်းၵမ်းၼႆႉ တေတၢင်းၽိတ်းသင်ႇၼႃႇ တၢင်းၸွင်ႇဝၢင်းၸႂ်လဵဝ် တီႈယဝ်ႉတူဝ်ႈဝႆႉ 9 လိူၼ်ပၢႆ 10 လိူၼ်ယွမ်းယွမ်းၼႆႉ လႆႈမိူဝ်းယူႇၼႂ်းၸႃႇတိပတိသၼ်ႇထေႇၼႃႇ တၢင်းၸွင်ႇဝၢင်းၸႂ်လဵဝ်ၼႃႇ ၸဝ်ႈၶႃႈ။ ဢမ်ႇၸၢင်ႈတူၵ်း ဢမ်ႇၸၢင်ႈယိုၼ်း ဢမ်ႇၸၢင်ႈၵႂႃႇ ဢမ်ႇၸၢင်ႈပႆ ဢမ်ႇၸၢင်ႈၵိၼ် ဢမ်ႇၸၢင်ႈယမ်ႉ ၸႃႇတိၸဝ်ႈၶႃႈ တေၸၢင်ႈႁႂ်ႈ 9 လိူၼ်ပၢႆ 10 လိူၼ်ယွမ်းယွမ်း ၼႃႇႁႂ်ႈၵူၼ်းတူၵ်းထွၵ်ႇ မီးတီႈၵျေႃႇ မီးတီႈၵတ်းယဵၼ် မီးတီႈၶျၢမ်းသႃႇ။